လွင်ႈဢၼ်ဢဝ်ငိုၼ်းသိုဝ်ႉဢဝ်ဢမ်ႇလႆႈ။ ၼိုင်ႈ ပေႃႈမႄႈ၊ သွင် ၶၢဝ်းယၢမ်း၊ သၢမ် ပၢႆးယူႇလီ၊ သီႇ တၢင်းႁူႉ၊ ႁႃႈ ၵၢၼ်လီ။ ႁႃႈလွင်ႈၼႆႉ မီးငိုၼ်းၶမ်းၼမ်တၢၼ်ႇႁိုဝ်ၵေႃႈ ဢဝ်ငိုၼ်းသိုဝ်ႉဢဝ်ဢမ်ႇလႆႈ။ မၢႆၼိုင်ႈ ပေႃႈမႄႈ။ ပေႃႈမႄႈၼႆႉၵေႃႈ ဢဝ်ငိုၼ်းသိုဝ်ႉဢဝ်ၵေႃႈဢမ်ႇလႆႈ၊ ဢဝ်ပိူၼ်ႈမႃးတႅၼ်းၵေႃႈ ဢမ်ႇမိူၼ်ၵၼ်လႆႈ။ ၵွပ်ႈၼၼ်လႄႈ မိူဝ်ႈႁဝ်းတိုၵ်ႉမီးပေႃႈမႄႈယူႇၼၼ်ႉ ၶတ်းၸႂ်လဵင်ႉလူ ႁၵ်ႉႁွမ်လုမ်းလႃးပေႃႈမႄႈလီလီလႄႈ။ ပေႃႈမႄႈဢၼ်ဝႃႈၼၼ်ႉ မီးလႆႈပွၵ်ႈလဵဝ်ၵူၺ်း။ သင်ဝႃႈၶဝ်ၸဝ်ႈလပ်းတႃလိုမ်းမိူင်းၵႂႃႇယဝ်ႉ ပေႃးဝႃႈၼႆၸိုင် ႁႂ်ႈမၼ်းပေႃးပဵၼ်မိူၼ်ၼင်ႇပေႃႈမႄႈႁဝ်းၼၼ်ႉ ဢမ်ႇမီးၽႂ်မႃးတႅၼ်းတၢင်လႆႈယဝ်ႉ။ မၢႆသွင် ၶၢဝ်းယၢမ်း။ ၶၢဝ်းယၢမ်းဢၼ်ဝႃႈၼၼ်ႉၵေႃႈ ၵူၼ်းႁဝ်းမီးပဵင်းၵၼ်ၵူႈၵေႃႉဢိူဝ်ႈ။ ယွၼ်ႉသင်လႄႈ ၵူၼ်းႁဝ်းသမ်ႉဢမ်ႇမၢၵ်ႈမီးမိူၼ်ၵၼ်ၵူႈၵေႃႉလႃႇ ပေႃးဝႃႈၼႆၸိုင် ယွၼ်ႉၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ လွင်ႈပွႆႇပႅတ်ႈၶၢဝ်းယၢမ်းမၼ်းဢမ်ႇမိူၼ်ၵၼ်။ ၵွပ်ႈၼၼ်လႄႈ သင်ဝႃႈႁဝ်းၶႂ်ႈမၢၵ်ႈမီးမိူၼ်ပိူၼ်ႈၵေႃႈ ၶတ်းၸႂ်ႁဵတ်းႁႂ်ႈၶၢဝ်းယၢမ်းႁဝ်းမီးၵႃႈၶၼ်မိူၼ်ပိူၼ်ႈလႄႈ။ ထုင်းၵႂၢမ်းႁဝ်းမီးဝႆႉဝႃႈ မိူဝ်ႈၶၢၼ်ႉယႃႇၼွၼ်းဝၼ်း မိူဝ်ႈတၼ်းယႃႇယူႇလၢႆၼႆလူး။ မၢႆသၢမ် ပၢႆးယူႇလီ။ ပၢႆးယူႇလီၼႆႉၵေႃႈ သိုဝ်ႉဢဝ်ၵေႃႈဢမ်ႇလႆႈ ယွၼ်းပိူၼ်ႈၵေႃႈဢမ်ႇလႆႈ။ တူဝ်ႁဝ်းလူဝ်ႇလုၵ်ႉႁဵတ်းဢဝ်ႁင်းၵူၺ်းႁဝ်း ၸင်ႇတေလႆႈဢိူဝ်ႈ။ ပဵၼ်သထေးလူင် မီးငိုၼ်းၶမ်းၼမ်တၢၼ်ႇႁိုဝ်ၵေႃႈယဝ်ႉ ပေႃးပၢႆးယူႇလီဢမ်ႇတဵမ်ထူၼ်ႈ ပေႃးဝႃႈၼႆၸိုင် ႁႃတီႈသိူဝ်းၸႂ်ဢမ်ႇမီးမိူၼ်ၵၼ်။ ၵွပ်ႈၼၼ်လႄႈ ပၢႆးယူႇလီၼႆႉၵေႃႈ လွင်ႈယႂ်ႇတႃႇၸၢတ်ႈပၢၼ်ၵူၼ်းႁဝ်းဢိူဝ်ႈ။ မၢႆသီႇ တၢင်းႁူႉ။ တၢင်းႁူႉၼႆႉၵေႃႈ သိုဝ်ႉဢဝ်ဢမ်ႇလႆႈ ယွၼ်းဢဝ်တီႈပိူၼ်ႈၵေႃႈ ဢမ်ႇမိူၼ်ၼင်ႇႁဝ်းႁဵၼ်းသွၼ်ဢဝ်ၵူၺ်း။ ၵူၼ်းၵေႃႉဢၼ်ႁၢမ်းတၢင်းႁူႉၼၼ်ႉၵေႃႈ ဢမ်ႇပိူင်ႈသင်ၵၼ်တင်းတူဝ်သီႇတိၼ်ၼၼ်ႉၼင်ႇၵဝ်ႇ။ ၵွပ်ႈၼၼ်လႄႈ ၶတ်းၸႂ်ႁႂ်ႈပဵၼ်ၵူၼ်းမီးတၢင်းႁူႉလႄႈ။ မၢႆႁႃႈ တၢင်းလီ။ ၵၢၼ်တၢင်းလီၼၼ်ႉၵေႃႈ ပေႃးႁဝ်းဢမ်ႇႁဵတ်းႁႃဢဝ်ႁင်းၵူၺ်းႁဝ်း ပေႃးဝႃႈၼႆၸိုင် ယွၼ်းၽႄဢဝ်တီႈပိူၼ်ႈ ယွၼ်းသိုဝ်ႉဢဝ်တီႈပိူၼ်ႈၵေႃႈ ဢမ်ႇလႆႈမိူၼ်ၵၼ်။ ၵွပ်ႈၼၼ်လႄႈ ပေႃးႁဝ်းၶႂ်ႈပဵၼ်ၵူၼ်းလီၵေႃႈ ႁဝ်းလူဝ်ႇႁဵတ်းလွင်ႈလီဢိူဝ်ႈ။ ႁႃႈလွင်ႈဢၼ်ဢဝ်ငိုၼ်းသိုဝ်ႉဢမ်ႇလႆႈ မီးၼင်ႇၼႆယဝ်ႉ။